လၢႆဝႃႈ ယၢင်ႇႁႂ်ႈၵႃႈပွမ် မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ။ မႂ်ႇသုင်ၶႃႈ မႃး မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မီး ပေႃႈမႄႈပီႈၼွင်ႉ ယွၼ်းမႃး ၶႂ်ႈလႆႈမၢႆၽူင်း တီႈမႅၼ်ႈဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၼႆဝႃႇ။ မီးယူႇ မႅၼ်ႈဝၼ်းၵိူတ်ႇၽႂ်ဝၼ်းၵိူတ်ႇမၼ်းၶႃႈၼႃႇ။ ၵူၺ်းၵႃႈ တေလႆႈၸႂ်ႉသၢမ်လၢႆး တေလႆႈၸႂ်ႉသၢမ်လၢႆး တေလႆႈႁူႉၸၵ်း ယၢၼ်ႇသူႇ တေလႆႈႁူႉၸၵ်းတႆးၵေႃႉ ဢၼ်လႂ်ပဵၼ်တႆးၵေႃႉ ဢၼ်လႂ်ပဵၼ်ယၢၼ်ႇသူႇ တေလႆႈႁူႉၸၵ်း။ ၵႂၢမ်းပေႇတၢင်ႇၼႆႉ ပိူၼ်ႈဝႃႈ ဝၼ်းဢမ်ႇမႅၼ်ႈၵၼ် ဝၼ်းလၢၼ်ႇၵၼ် လႄႈ ဝၼ်းထွၵ်ႈၵၼ် ဝၼ်းႁၵ်ႉၵၼ်ၼႃႇ တေလႆႈႁူႉၸိူင်ႉၼႆ ဢွၼ်တၢင်း။ ပေႃးႁူႉယဝ်ႉ ၸင်ႇၵွႆႈၸၢင်ႈၸတ်းပၼ်မၢႆၽူင်း ပုၼ်ႈတႃႇၸႂ်ႉတိုဝ်း ႁႂ်ႈမႅၼ်ႈဝၼ်းၽႂ်ဝၼ်းမၼ်း။ ၵူၺ်းၵႃႈ သင်ဝႃႈဢမ်ႇႁူႉ ဝၼ်းထွၵ်ႈၵေႃႈ ၶႃႈဢမ်ႇႁူႉ၊ ဝၼ်းမႅၼ်ႈၵၼ်ၵေႃႈ ၶႃႈဢမ်ႇႁူႉ၊ ဝၼ်းယၢၼ်ႇသူႇၵေႃႈ ၶႃႈဢမ်ႇႁူႉ၊ ဝၼ်းလၢၼ်ႇၵၼ်ၵေႃႈ ၶႃႈဢမ်ႇႁူႉ၊ ၶႃႈဢမ်ႇႁူႉႁႂ်ႈမဵဝ်း။ ပေႃးဝႃႈၼႆတႄႉ လုင်းသြႃႇၵေႃႈ တေလၢတ်ႈၼႄလႆႈဢၼ်လဵဝ်၊ ၼႂ်းသၢမ်မဵဝ်းၼႆႉ တေလၢတ်ႈလႆႈမဵဝ်းလဵဝ်ၵူၺ်း။ ပေႃးသူၸဝ်ႈႁူႉ ဢၼ်လႂ်ပဵၼ်ဝၼ်းထွၵ်ႈ ဢၼ်လႂ်ပဵၼ်ဝၼ်းႁၵ်ႉ ဢၼ်လႂ်ပဵၼ်ဝၼ်းယၢၼ်ႇသူႇ ဢၼ်လႂ်ပဵၼ်ဝၼ်းလၢၼ်ႇ ပေႃးသူၸဝ်ႈႁူႉၸိူင်ႉၼၼ်ၸိုင် မၼ်းတေလႆႈၸတ်းပၼ် ထုၵ်ႇမႅၼ်ႈၸွမ်းဝၼ်းၵိူတ်ႇ။ မၢႆၽူင်းၸႂ်ႉယဝ်ႉႁႂ်ႈ မၢၵ်ႈမီးငိုၼ်းၶမ်း ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်ၼႆႉ ဢဝ်တွၼ်ႈထီႉၼိုင်ႈ၊ တွၼ်ႈထီႉၼိုင်ႈၼႆႉ ဢဝ်ဝၼ်းၵိူတ်ႇႁဝ်းမႃးတင်ႈပဵၼ်တူဝ်တင်ႈ။ ဝၼ်းၵိူတ်ႇႁဝ်းၼႆႉ ႁဝ်းၵိူတ်ႇဝၼ်းဢႃးတိတ်ႉ တူဝ်ၼိုင်ႈ။ ပေႃးႁဝ်းၵိူတ်ႇဝၼ်းဢႃးတိတ်ႉ တူဝ်ၼိုင်ႈၼႆႉ ႁဝ်းတေလႆႈၸႂ်ႉ 919၊ 159၊ 169၊ 919၊ 9154၊ 9145၊ 1459၊ 1549။ ဢၼ်ၼႆႉ ပုၼ်ႈတႃႇၵူၼ်းဝၼ်းဢႃးတိတ်ႉၼႃႇ။ ပေႃးၸႂ်ႉႁႂ်ႈႁၼ်ဢၵျူဝ်းမၼ်း ႁၼ်ၽွၼ်းလီမၼ်း ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် မီးငိုၼ်းမီးၶမ်း မိူၼ်ဢူၵ်းမိူၼ်ၸႂ်။ ဢၼ်ၼႆႉ ပုၼ်ႈတႃႇၵူၼ်းပိင်းတရိင်းၼႃႇ၊ ၵူၼ်းပိင်းတရိင်း ၵူၼ်းတီႈဢမ်ႇႁူႉဝၼ်းထွၵ်ႈ၊ ၵူၼ်းတီႈဢမ်ႇႁူႉဝၼ်းလၢၼ်ႇ၊ ၵူၼ်းတီႈဢမ်ႇႁူႉဝၼ်းႁၵ်ႉ လႄႈ လၢတ်ႈၼႄၵၼ်လႆႈ။ ၵူၺ်းၵႃႈ ပေႃးႁူႉၼမ်ၵေႃႈ တေလႆႈတူၺ်းၼမ်၊ တေလႆႈတူၺ်းဝႃႈ ဝၼ်းလႂ်ပဵၼ်ဝၼ်းယၢၼ်ႇသူႇ။ ဝၼ်းယၢၼ်ႇသူႇၼႆႉ ပိူၼ်ႈၼပ်ႉ 15 ဢမ်ႇၸႂ်ႈ၊ ဝၼ်းယၢၼ်ႇသူႇၼႆႉ ပိူၼ်ႈၼပ်ႉ ဢူးၺူဝ်ႇၶေႇမႃႇသုတႃႇဝေႇလီႇ၊ ဢူးၺူဝ်ႇ 13၊ 25၊ ဢူးၺူဝ်ႇၶေႇမႃႇသုတႃႇ 67၊ 48။ ဢၼ်ၼႆႉ ပိူၼ်ႈဝႃႈ ယၢၼ်ႇသူႇၵၼ်၊ ယၢၼ်ႇသူႇၵၼ်။ တမ်ႇမႃႇသေႃးၵ ဢိၼ်းဝရႃႇၸႃႇ ယၢၼ်ႇၵမ်ႇၽႃႇ။ တမ်ႇမႃႇၼႆႉၵေႃႈ 57621438။ ၵမ်းၼႆႉ တေႃႈလဵဝ်ၼႆႉ ဢၼ်တီႈပိူၼ်ႈၵူဝ်လိူဝ်ပိူၼ်ႈၼႆႉ ပိူၼ်ႈၵူဝ် 67134838 ပိူၼ်ႈၵူဝ်ၼႃႇ။ ႁဵတ်းသင်လႄႈၵူဝ်ၼႆ ပေႃးၸႂ်ႉၸိူင်ႉၼႆၼႆႉ မၼ်းမီး ပၸၼႃႇၼမ် ပၼ်ႁႃၼမ် ၼႂ်းၸၢတ်ႈပၢၼ်ၵူၼ်းႁဝ်း။ ၵမ်းၼႆႉ ႁဝ်းမႃးထိုင်ဝၼ်းၸၼ်ၼႃႇ၊ မႃးထိုင်ဝၼ်းၸၼ်။ ၵူၼ်းတီႈၵိူတ်ႇဝၼ်းၸၼ်ၶဝ်ၼႆႉ တိုၼ်း ဝၼ်းၸၼ်ၼႆႉ ပဵၼ်တူဝ်သွင်ၼႃႇ။ သွင်ၼႆႉသမ်ႉ 929 ၼေႃႈ၊ 929 ဝၼ်းၽႂ်ဝၼ်းမၼ်းၼႃႇ၊ 929။ ၵမ်းၼႆႉ မႃးႁႃတႆးၵေႃႉ တႆးၵေႃႉလီ 249 924 289 ၼႃႇ၊ 289 928 926 269။ ဢၼ်ၼႆႉ ႁဝ်းဝႃႈ ၵူၼ်းဝၼ်းၸၼ်ၼေႃႈ၊ ၵူၼ်းဝၼ်းၸၼ်ၶဝ် ၸွႆႈလႆႈ ၼႂ်းၵၢၼ်ငိုၼ်းၼႃႇ။ ၵမ်းၼႆႉ ပေႃးၶႂ်ႈမီးပိင်ႇၺႃႇ ပိင်ႇၺႃႇတၢင်းႁူႉမႃး ၵူၼ်းဝၼ်းၸၼ်ၼႆႉ ဝၼ်းၸၼ်ၼႆႉ ပွင်ႇဝႃႈ တၢင်းႁၵ်ႉလီ မဵတ်ႉတႃႇလီ ၸႂ်လီ ၸႂ်ယဵၼ်ငႄႈ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈ ဝၼ်းၸၼ်ၼႆႉ ၸႂ်ဢွၼ်ႇၸႂ်ဢႄၼႃႇ ၸႂ်ဢွၼ်ႇ ၸႂ်ဢွၼ်ႇဢႄ။ ပေႃးၸိူင်ႉၼၼ်ၵေႃႈ ႁဝ်းသႂ်ႇပၼ်ထႅင်ႈ ႁႂ်ႈၵႅၼ်ႇၶႅင်လၵ်းလႅမ်မႃးထႅင်ႈ ႁဝ်းတေသႂ်ႇ 235 245 ၼႃႇ။ ပေႃးသႂ်ႇပၼ်ၸိူင်ႉၼႆလႄႈ ၶဝ်တေၵႅၼ်ႇၶႅင်ၶိုၼ်ႈမႃးထႅင်ႈ။ ဢၼ်ဢွၼ်ႇဢႄဢၼ်ဝႃႈၼၼ်ႉ ႁၢႆၵႂႃႇၶိုင်ႈၼိုင်ႈၼႃႇ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ၵူၼ်းဢွၼ်ႇဢႄ လူမ်ႉတၢႆ၊ ၵူၼ်းၵႅၼ်ႇၶႅင် ယူႇလွတ်ႈ ၼႆဝႃႈ။ ၵူၼ်းၵေႃႉလႂ်ပဵၼ်ၵူၼ်းၵႅၼ်ႇၶႅင်ၵေႃႈ ယူႇလွတ်ႈ၊ ၵူၼ်းၵေႃႉလႂ်ပဵၼ်ၵူၼ်းဢွၼ်ႇဢႄၵေႃႈ လူမ်ႉတၢႆ ၼႆဝႃႈ။ ပေႃးဢွၼ်ႇဢႄၼႆ မၼ်းပေႉတူဝ်ၼၼ်ႉၼႃႇ ပိူၼ်ႈၵေႃႈပွႆႇပႅတ်ႈႁႄဝႃႈ ငိူဝ်ႈငႃႈၼႃႇ ၸွႆႈဢမ်ႇၸွႆႈၵေႃႈ ဢဝ်တူဝ်ဢမ်ႇလွတ်ႈ။ ပိူၼ်ႈၵေႃႈဢမ်ႇၸွႆႈ ပိူၼ်ႈၵေႃႈပႆတၢင်းၵႂႃႇ ပႆတၢင်းၵႂႃႇ ၵႂႃႇတၢင်းၼႃႈ။ ပေႃးၵူၼ်းဢွၼ်ႇဢႄၸမ်ႉ ႁႅင်းတူဝ်ၵေႃႈဢွၼ်ႇ ႁႅင်းၸႂ်ၵေႃႈဢွၼ်ႇ။ ပေႃးၸိူင်ႉၼၼ်ၼႆ မၼ်းဢဝ်တူဝ်ဢမ်ႇလွတ်ႈၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈမီးၸႂ်ၵႅၼ်ႇၶႅင် ႁႅင်းတူဝ် ႁႅင်းၸႂ် ထၢတ်ႈၸႂ် လူဝ်ႇလႆႈၵႅၼ်ႇၶႅင် လူဝ်ႇလႆႈႁတ်းႁၢၼ် လႅတ်းသႅဝ်း ၵႅၼ်ႇၶႅင် ႁတ်းႁဵတ်း ႁတ်းသၢင်ႈ ႁတ်းလၢတ်ႈ ႁတ်းၸႃ ႁတ်းၵႂႃႇ ႁတ်းပႆ ႁတ်းႁၢၼ် ၵူႈမဵဝ်းမဵဝ်း မၼ်းၸင်ႇၵွႆႈဢဝ်တူဝ်လွတ်ႈ။ ၵမ်းၼႆႉသမ်ႉ မႃးထိုင်တူဝ် တၼင်းလႃႇယဝ်ႉ ဢႅင်ႇၵႃႇၼႃႇ၊ မႃးထိုင်တူဝ်ဝၼ်းဢင်းၵၢၼ်းၼႃႇ။ ဢင်းၵၢၼ်းၼႆႉ ပဵၼ်တူဝ်သၢမ်၊ ဢင်းၵၢၼ်းၼႆႉတႄႉ ၵျႃႉလိူဝ်ပိူၼ်ႈဢႃႈ။ ပေႃးၵူၼ်းၵေႃႉလႂ်ၵိူတ်ႇဝၼ်းဢင်းၵၢၼ်းၼႆႉ ပဵၼ်ၸွမ်ပွင်သိုၵ်းၵေႃႈလႆႈ၊ ပဵၼ်ၸဝ်ႈသိုၵ်းၵေႃႈလႆႈ၊ ပဵၼ်ၸဝ်ႈႁၢၼ်ၵေႃႈလႆႈ၊ ပဵၼ်ပူဝ်ႇလူင်ၵေႃႈလႆႈ၊ ပဵၼ်ၶုၼ်သိုၵ်းၵေႃႈလႆႈ၊ ၵျႃႉလိူဝ်ပိူၼ်ႈၼႆဝႃႈ၊ ၵျႃႉလိူဝ်ပိူၼ်ႈ။ ပေႃးဝႃႈ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ ၶဝ်ပဵၼ်ၵူၼ်း ၸႂ်ၶဝ်ၼႆႉပဵၼ်သိုၵ်း၊ ၸႂ်ၶဝ်ၼႆႉပဵၼ်သိုၵ်း တင်းတႅင်ႈတင်းတုမ် တင်းၼိူဝ်ႉတင်းလိူတ်ႈ တင်းလုပ်ႇတင်းၼိူဝ်ႉတင်းၼင် တင်းတူဝ်တင်းၶိင်း တင်းတူဝ်တင်းၸႂ် ၶဝ်ပဵၼ်သိုၵ်းၼႆဝႃႈ တူဝ်သၢမ်။ သၢမ်ၼႆႉ ဢႅင်ႇၵႃႇၼႃႇ၊ ဢႅင်ႇၵႃႇၼႆႉ ပွင်ႇဝႃႈ သၢင်ႇသီႈၼႃႇ။ သၢင်ႇသီႈၼႆႉ တူဝ်တႄႉ ဢမ်ႇယႂ်ႇတၢၼ်ႇၸၢင်ႉ ၵူၺ်းၵႃႈ တၢင်းႁတ်းႁၢၼ်ၼႆႉ ယႂ်ႇလိူဝ်ၸၢင်ႉ။ သၢင်ႇသီႈၼႆႉ မၼ်းၽႂ်းတၢၼ်ႇသိူဝ် ၵူၺ်းၵႃႈ ထၢတ်ႈၸႂ်မၼ်းၼႆႉ ၵႅၼ်ႇၶႅင်လိူဝ်သိူဝ်။ သၢင်ႇသီႈၼႆႉ မၼ်းဢမ်ႇလႅတ်းတၢၼ်ႇလိင်း၊ လိင်းၼႆႉလႅတ်းၼႃႇ၊ ၵူၺ်းၵႃႈ သၢင်ႇသီႈၼႆႉသမ်ႉ မၼ်ႈၵိုမ်းလိူဝ်လိင်းၼႆဝႃႇ။ တၢင်းလႅတ်းတႄႉ ဢမ်ႇတၢၼ်ႇလိင်း၊ ၵူၺ်းၵႃႈ မၼ်ႈၵိုမ်းလိူဝ်လိင်း။ သၢင်ႇသီႈၼႆႉ မၼ်ႈၵိုမ်းလိူဝ်လိင်း၊ လိင်းၼႆႉ လႅတ်းလၢႆလၢႆၵူၺ်း ဢမ်ႇမၼ်ႈၵိုမ်း။ သၢင်ႇသီႈၼႆႉ မၼ်ႈၵိုမ်းလိူဝ်လိင်းဝႃႈ၊ လိင်းၼႆႉ လၵ်းလႅမ် ၵူၺ်းၵႃႈ မၼ်းမၼ်ႈၵိုမ်း။ သိူဝ်ၼႆႉ ႁတ်းႁၢၼ် ႁၢႆႉငၢၼ် ၵူၺ်းၵႃႈ ဢမ်ႇႁတ်းၵိၼ်ၵူႈမဵဝ်း၊ သၢင်ႇသီႈၼႆႉ ႁတ်းၵိၼ်ၵူႈမဵဝ်း။ ၸၢင်ႉၼႆႉ တူဝ်ယႂ်ႇလိူဝ်ပိူၼ်ႈ ၼႂ်းၼိူဝ်လိၼ်ၼႆႉ၊ ၵူၺ်းၵႃႈ မၼ်းဢမ်ႇပေႉသၢင်ႇသီႈ။ ၵွပ်ႈပိူဝ်ႈသၢင်ႇသီႈၼႆႉ မီးၸႂ်ႁတ်းႁၢၼ်ဝႃႈ တၢင်းၵိၼ်ၵဝ် တၢင်းၵိၼ်ၵဝ် မၼ်းဝႃႈၸိူင်ႉၼၼ်။ သတ်းဢၼ်မီးၼိူဝ်လိၼ်တင်းသဵင်ႈၼႆႉ ပဵၼ်တၢင်းၵိၼ်ၵဝ်မူတ်းယဝ်ႉ၊ ပဵၼ်ဢႃႇႁၢၼ်ၵဝ် ဢႃႇႁႃႇရၵဝ်မူတ်းယဝ်ႉ ဝႃႈၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵႅၼ်ႇၶႅင် မၼ်ႈၵိုမ်း။ ၵမ်းၼႆႉ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ ၶဝ်ပဵၼ်သၢင်ႇသီႈ။ သၢင်ႇသီႈၼႆႉ ပွင်ႇဝႃႈ လႅတ်းသႅဝ်း ႁတ်းႁၢၼ် ႁၢႆႉငၢၼ် ဢမ်ႇၵူဝ်ၽႂ်။ သၢင်ႇသီႈၼႆႉ ပဵၼ်ဢၢင်ႇၵၢၼ်း ပဵၼ်ဢၢင်ႇၵႃႇ။ ဢၢင်ႇၵႃႇၼႆႉ ၽီ ၶုၼ်သိၵျႃးၼႆႉ ဢဝ်ၵႂၢႆးၼႆႉ ပႅတ်ႇတူဝ်၊ ဢဝ်ၵႂၢႆးပႅတ်ႇတူဝ်၊ ၵႂၢႆးဢၼ်တီႈတၢႆယဝ်ႉႁေ ပဵၼ်လုပ်ႇၼႆႉ ဢဝ်မႃးတမ်ၽွင်ၽွင်ႁေၵေႃႈ ႁဵတ်းဢဝ်ၵႂၢႆးၼႃႇ ၵႂၢႆးပႅတ်ႇတူဝ် ဢဝ်လုပ်ႇၵႂၢႆးၼႆႉ ပႅတ်ႇတူဝ် မႃးတမ်ၽွင်ႁေၵေႃႈ ၸွၵ်းၽႅၼ်ႇၶၢဝ် ယဝ်ႉၵေႃႈ တမ်ၽွင်ၽွင် ဢဝ်ၸွၵ်းၼႂ်းၽႅၼ်ႇၶၢဝ် ဢဝ်ၼမ်ႉၸိုမ်းသႅင်ထွၵ်ႇႁႂ်ႈ ယဵၼ်းပဵၼ်ၽီ ဢၼ်ပႂ်ႉဝၼ်းဢင်းၵၢၼ်းၼႆဝႃႇ။ ၵွပ်ႈပိူဝ်ႈၼၼ် ဝၼ်းဢင်းၵၢၼ်းၼႆႉ ႁႅင်းလိူဝ်ပိူၼ်ႈ ၵႅၼ်ႇၶႅင်လိူဝ်ပိူၼ်ႈ။ ၵႂၢႆးၼႆႉ ၵႃႈတၢၼ်ႇထိုင်ပေႃႉၵႂၢႆးၼႆႉၼႃႇ ၼွၵ်ႈၼႆႉၵေႃႈ ပေႃႉၵေႃႈ ထႆၼႃးဢဝ်ၼၼ်ႉၼႃႇ ၵႂႃႇထိူင်းထိူင်း ပေႃႉၵေႃႈ မၼ်းလႅၼ်ႈၼႃႇ မၼ်းပဵၼ်ၵူၼ်းၶိုင်ၶမ်ႉ မိူၼ်ၼင်ႇၵႂၢႆး။ ၵူၼ်းဝၼ်းဢင်းၵၢၼ်းၼႆႉၵေႃႈ ၶဝ်ပဵၼ်ၵူၼ်းၵႅၼ်ႇၶႅင် တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် တၢင်းႁတ်းႁၢၼ်တဵမ်ထူၼ်ႈ။ ပေႃးၸိူင်ႉၼၼ် ၵူၼ်းၵိူတ်ႇဝၼ်းဢင်းၵၢၼ်းၶဝ်ၼႆႉ တူဝ်ၼပ်ႉဢၼ်ပၼ်ၽွၼ်းလီၶဝ်ၸမ်ႉ တူဝ် 3၊ 3 ၼႆႉၵေႃႈ တေလႆႈပဵၼ် 939 ၼႃႇ၊ 939 939။ ႁဝ်းမႃးတူၺ်း တႆးၵေႃႉလီၼႃႇ၊ တႆးၵေႃႉလီ ၸမ်ႉပဵၼ်ၽႂ်ၼႆႉ၊ တႆးၵေႃႉလီ ၸမ်ႉပဵၼ် 359 ၼႃႇ၊ 359။ ႁႃႈၼႆႉ ပဵၼ်ၵျႃႇတေး၊ ၵျႃႇတေးတင်းဢၢင်ႇၵႃႇ ပဵၼ်ဝၼ်းထွၵ်ႈၵၼ်။ 369၊ 369 ၼႆႉ သမ်ႉပဵၼ် ဢၢင်ႇၵႃႇတင်းသွၵ်ႈၵျႃႇၼႆႉ ပဵၼ်ဝၼ်းႁၵ်ႉၵၼ်။ ဢၢင်ႇၵႃႇတင်းသွၵ်ႈၵျႃႇၼႆႉ ပဵၼ်ဝၼ်းႁၵ်ႉၵၼ် ပဵၼ်သထေးၼႆဝႃႇ ပဵၼ်သထေး။ ပေႃးၸိူင်ႉၼၼ် ပေႃးၽႂ်ၵိူတ်ႇဝၼ်းဢၢင်ႇၵႃႇၵေႃႈ ၸႂ်ႉတူဝ်ၼပ်ႉ 939၊ 359၊ 369။ ပေႃးၸႂ်ႉၵႃႈၼႆႉၵေႃႈ ပဵၼ်သထေးလႆႈ လိူဝ်ပိူၼ်ႈဢႃႉ မီးလိူဝ်ပိူၼ်ႈ မၢၵ်ႈလိူဝ်ပိူၼ်ႈ မၢၵ်ႈမီးလိူဝ်ပိူၼ်ႈ။ တၢင်းမၢၵ်ႈမီးၼၼ်ႉ တွၼ်ႈတူဝ်လိူဝ်ပိူၼ်ႈ ၶႅမ်ႉလႅပ်ႈလိူဝ်ပိူၼ်ႈ ၵူႈပၢႆးပၢႆး ၵူႈၽၢႆႇၽၢႆႇ။ ၵေႃႈလႆႈမႃးထိုင်တူဝ် 4၊ တူဝ် 4 ၼႆႉ ပဵၼ်ဝၼ်းပုတ်ႉထႁူး။ ပုတ်ႉထႁူးၼႆႉ ၵႂၢမ်းတႆးပိူၼ်ႈဝႃႈ ဝၼ်းပုတ်ႉၼႃႇ။ ဝၼ်းပုတ်ႉၼႆႉသမ်ႉ ပဵၼ်တူဝ် 4၊ တူဝ် 4 ၼႆႉ ပွင်ႇဝႃႈ မေႃဢုပ်ႇမေႃလၢတ်ႈ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇ တၢင်းဢုပ်ႇတၢင်းလၢတ်ႈ ၶႅမ်ႉလိူဝ်ပိူၼ်ႈ၊ လွင်ႈၵပ်းသိုပ်ႇ မေႃလိူဝ်ပိူၼ်ႈ။ ပေႃးတူဝ် 4 ၼႆႉသမ်ႉ ပုတ်ႉထႁူးၼႆႉသမ်ႉ ဢၼ်တီႈပၼ်ဢၵျူဝ်းၶဝ် ပၼ်ၽွၼ်းလီၶဝ် ၸမ်ႉပဵၼ် 949၊ 949၊ 449၊ 944။ ၼႆႉပဵၼ်ပုတ်ႉထႁူး ဝၼ်းပုတ်ႉ။ ၵမ်းၼႆႉ တႆးၵေႃႉၶဝ်သမ်ႉ တႆးၵေႃႉလီၶဝ်သမ်ႉ တႆးၵေႃႉၵူၼ်းဝၼ်းပုတ်ႉၼႆႉသမ်ႉပဵၼ် 459 459 549 ဢၼ်ၼႆႉ ၶႅမ်ႉလိူဝ်ပိူၼ်ႈဢႃႈ။ ပေႃးဝႃႈ ၵူၼ်းဝၼ်းပုတ်ႉထႁူး ၵမ်းၼႆႉ ပေႃးၶႂ်ႈႁႂ်ႈ ဢၸုၼ်းလီ မဵတ်ႉတႃႇလီ တၢင်းႁၵ်ႉလီၵေႃႈ 469 469 649 ဢၼ်ၼႆႉၵေႃႈ သမ်ႉမဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ။ ၵမ်းၼႆႉ ပေႃးၵူၼ်းဝၼ်းပုတ်ႉထႁူးၼႆႉ ပဵၼ်ၸၢင်ႉ ၼႃႇ ၸၢင်ႉၼႆႉ ၶဝ်ပဵၼ်ဝၢၼ်ႇႁူယႂ်ႇလိူဝ်ပိူၼ်ႈဢႃႈ။ ၼႂ်းသတ်းတင်းသဵင်ႈၼႆႉ ဝၢၼ်ႇႁူၶဝ်ယႂ်ႇလိူဝ်ပိူၼ်ႈ။ ဝၢၼ်ႇႁူၸၢင်ႉၼႆႉ ပွင်ႇဝႃႈ မီးပိင်ႇၺႃႇၼႆဝႃႈ၊ ပိင်ႇၺႃႇယႂ်ႇၼႆဝႃႈ။ ပေႃးဝၢၼ်ႇႁူယႂ်ႇၼႆႉ ပိင်ႇၺႃႇယႂ်ႇ။ ၸၢင်ႉၼႆႉ ဝၢၼ်ႇႁူၶဝ်ယႂ်ႇၼႃႇ၊ ၶဝ်မီးပိင်ႇၺႃႇ၊ ၶဝ်ၸႂ်ႉပိင်ႇၺႃႇ ႁႃလဵင်ႉတွင်ႉၶဝ်။ ၵူၼ်းဝၼ်းပုတ်ႉၼႆႉၵေႃႈ ဢဝ်သူပ်းႁေ ႁႃလဵင်ႉတွင်ႉ။ ပေႃးၸိူင်ႉၼၼ်ၵေႃႈ ၵူၼ်းၵိူတ်ႇဝၼ်းပုတ်ႉထႁူး ၵူၼ်းၵိူတ်ႇဝၼ်းပုတ်ႉၼႆႉ သင်ဝႃႈၶႂ်ႈပဵၼ်ၵူၼ်း ၵႅၼ်ႇၶႅင် ၼႃႇ၊ ပေႃးၶႂ်ႈပဵၼ်ၵူၼ်းၵႅၼ်ႇၶႅင် လိူဝ်ၵဝ်ႇ ၵႅၼ်ႇၶႅင်လိူဝ်ၵဝ်ႇၼႆႉ ဢဝ်တူဝ် 7 မႃးသႂ်ႇၼႃႇ၊ တေလႆႈယူႇ 47 74။ ၵမ်းၼႆႉ 47 74 ၼႆႉ ပဵၼ်ၵူၼ်းၵႆႉ ယဝ်ႉၵေႃႈ ႁႂ်ႈႁႅင်း ႁႂ်ႈမီးႁႅင်းၼမ်လိူဝ်ၵဝ်ႇသမ်ႉ သႂ်ႇထႅင်ႈတူဝ်ၼိုင်ႈ 749 749 ဢမ်ႇၼၼ် 4789 4789 4798 ၸႂ်ႉၸိူင်ႉၼႆ ၶႅမ်ႉတွၼ်းလိူဝ်ပိူၼ်ႈ။ ၵမ်းၼႆႉသမ်ႉ မႃးထိုင်ဝၼ်းၽတ်းၼႃႇ၊ ဝၼ်းၽတ်း ၵျႃႇသပတေးၼႃႇ၊ ၵျႃႇသပတေးၼႆႉ ႁွတ်ႈထိုင်ဝၼ်းၽတ်း။ ဝၼ်းၽတ်းၼႆႉ တူဝ် 5၊ တူဝ် 5 ၼႆႉသမ်ႉ ၵျႃႇသပတေးၼႃႇ။ ဝၼ်းၽတ်းၼႆႉ ပွင်ႇဝႃႈပဵၼ်သြႃႇပိူၼ်ႈ၊ ဝၼ်းၽတ်းၼႆႉ ပွင်ႇဝႃႈပဵၼ်ၶူးပႃးဢႃႇၸၢၼ်ႇပိူၼ်ႈ၊ ဝၼ်းၽတ်းၼႆႉ ပွင်ႇဝႃႈပဵၼ်ၸူဝ်ႈလီလိူဝ်ပိူၼ်ႈ၊ ပဵၼ်တူဝ်ၼပ်ႉဢၼ်လီလိူဝ်ပိူၼ်ႈ၊ ၶႅမ်ႉလိူဝ်ပိူၼ်ႈ၊ လႄႈၵေႃႈ ပဵၼ်ၵူၼ်းၸႂ်လီ၊ မီးၸႂ်တြႃးၽဵင်ႇပဵင်း၊ မီးၸႂ်တြႃးၽဵင်ႇပဵင်း၊ မီးသတိပိင်ႇၺႃႇတဵမ်ထူၼ်ႈ။ တူဝ် 5 ၼႆႉၼႃႇ ၵမ်ႈၼမ်ၼႆႉ လၢဝ်ၼႆႉ တေမီးႁႃႈၵိပ်ႇ၊ လၢဝ်ၼႆႉ တေမီးႁႃႈၵိပ်ႇ၊ ပိူၼ်ႈဝႃႈ မၼ်းပွင်ႇဝႃႈ တူဝ် 5 ၼၼ်ႉၼႃႇ။ ပေႃးဢမ်ႇၼၼ်ၵေႃႈ ႁႃႈလၢဝ်ၼႆၵေႃႈ ပွင်ႇဝႃႈ တူဝ် 5 ၼၼ်ႉၼႃႇ။ ၵမ်းၼႆႉ တူဝ် 5 ၼႆႉ ပိူၼ်ႈမၵ်းမၼ်ႈဝႃႈ ပဵၼ်သြႃႇပိူၼ်ႈၼႃႇ၊ မၵ်းမၼ်ႈဝႃႈ ပဵၼ်သြႃႇပိူၼ်ႈ။ တူဝ် 5 ၼႆႉသမ်ႉ ၸဝ်ႈယသေႉ 19 ပႃးၼႆႉ၊ ၸဝ်ႈယသေႉၼႆႉ လွၼ်ႇၵႂႃႇၼႆႉ 19 ပႃးၼႃႇ။ ၵမ်းၼႆႉ လုပ်ႇ ၸဝ်ႈယသေႉၼႆႉ လုပ်ႇမၼ်းၼႆႉ 19 ပႃးၼႆႉ ၶုၼ်သိၵျႃးၼႆႉ ၵေႃႈဢဝ်လုပ်ႇၸဝ်ႈယသေႉ 19 ပႃးၼႆႉ မႃးတမ်ၽွင်ႈၽွင်ႈ သႂ်ႇၼႂ်းၽႅၼ်ႇၶၢဝ်ႁေၵေႃႈ ဢဝ်ၼမ်ႉၸိုမ်းသႅင်ထွၵ်ႇႁႂ်ႈ ယဵၼ်းပဵၼ်မႃးၽီပႂ်ႉ ဝၼ်းၵျႃႇတေးၼႆဝႃႇ။ ယဵၼ်းပဵၼ်မႃးၽီပႂ်ႉဝၼ်းၵျႃႇတေး။ ပေႃးၽႂ်ၵိူတ်ႇဝၼ်းၵျႃႇတေးၼႆႉ ၽီၶဝ်ၼႆႉ ပဵၼ်ၸဝ်ႈယသေႉၼၼ်ႉၼႃႇ၊ ႁဵတ်းႁၢင်ႈၸဝ်ႈယသေႉၵူဝ်းၵႂၢႆဝႆႉ။ ၵမ်းၼႆႉ ဝၼ်းၵျႃႇတေးၼႆႉ ဝၼ်းၽတ်းၼႆႉ ပဵၼ်တူဝ် 5၊ ပေႃးမႃးၸႂ်ႉၼႂ်းမၢႆၽူင်း ႁႂ်ႈလႆႈၽွၼ်းလီၼမ်လိူဝ်ပိူၼ်ႈၵေႃႈ 5995 ဢမ်ႇၼၼ်ၵေႃႈ 959 ၼႃႇ၊ 959 959 ၼႆႉ ပဵၼ်ဝၼ်းၵိူတ်ႇမၼ်းၵူၺ်း။ ၵမ်းၼႆႉ တႆးၵေႃႉလီၶွင်ၵူၼ်းဝၼ်းၽတ်းၼႆႉ ပဵၼ်ၽႂ်ၼႆ တႆးၵေႃႉလီမၼ်းၼႆႉ တႆးၵေႃႉလီၶဝ် ဢၼ်ၶဝ်ပၼ်ဢၵျူဝ်းၵၼ် ႁဵတ်းၵေႃႉၵၼ် ၵေႃႈမီးၽွၼ်းလီၼႆႉ သမ်ႉပဵၼ် 1 ၼႃႇ။ ပေႃးၸိူင်ႉၼၼ်ၵေႃႈ ႁဝ်းသႂ်ႇ 519 ၼႃႇ၊ 519 519 915 159 9541 9541 5419 ၸိူင်ႉၼႆ။ ၵူၼ်းတူၺ်းဝၼ်းၵျႃႇတေး ၼႃႇ ဝၼ်းၽတ်းၼႃႇ ၸႂ်ႉဢဝ်ၵေႃႈ လႆႈၽွၼ်းလီ။ ၼမ်လိူဝ်ပိူၼ်ႈတၢင်ႇၵေႃႉ။ ၵမ်းၼႆႉသမ်ႉ ပေႃးၶႂ်ႈႁႂ်ႈၵူၼ်းၵျႃႇတေးၼႆႉ ပဵၼ်သြႃႇ ပဵၼ်ၶူးပႃးၸၢၼ်ပိူၼ်ႈ လွင်ႈမဵတ်ႉတႃႇၼႆႉ မၼ်းႁႅင်းၼႄႇ။ ၶႂ်ႈမီးမဵတ်ႉတႃႇႁႅင်းႁႅင်းၵူၺ်း ပေႃးၼႆၵေႃႈ မဵတ်ႉတႃႇသမ်ႉလူဝ်ႇသႂ်ႇ ဢဝ်တူဝ် 6 မႃးသႂ်ႇ 5665 5665။ ပေႃးဝႃႈတူဝ် 6 ၼႆႉမဵတ်ႉတႃႇ၊ တူဝ် 5 ၼႆႉပဵၼ်တူဝ်ၵိူတ်ႇ ဝၼ်းၵျႃႇတေး ဝၼ်းၽတ်း။ ၵမ်းၼႆႉမႃးသႂ်ႇ 5665 ႁဝ်းတေသႂ်ႇပၼ်ႁႂ်ႈႁႅင်းႁႅင်း လွင်ႈမဵတ်ႉတႃႇၼႆႉ တေမီးသင် 563 569 ပေႃးသႂ်ႇပၼ်ၸိူင်ႉၼႆ ဢၵျူဝ်းၶဝ်သမ်ႉ ႁႅင်းမႃးထႅင်ႈ။ ၵမ်းၼႆႉ ၶႂ်ႈႁႂ်ႈပိူၼ်ႈၸွႆးၼႃႇ၊ ပေႃးၶႂ်ႈႁႂ်ႈပိူၼ်ႈၸွႆး ႁႂ်ႈပိူၼ်ႈၸွႆးၶႃႈၼႆႉ ႁႂ်ႈပိူၼ်ႈၸွႆး ႁႂ်ႈပိူၼ်ႈၸႂ်ၸပ်းၸႂ်ၸွႆး ၵႂႃႇပွႆးၵေႃႈ ႁႂ်ႈပိူၼ်ႈႁၼ် ၶႂ်ႈႁၼ်၊ ယူႇႁိူၼ်းၵေႃႈ ႁႂ်ႈပိူၼ်ႈၶႂ်ႈႁၼ်၊ ၼွၼ်းၵေႃႈ ႁႂ်ႈပေႃးၽၼ်၊ ယိၼ်းသဵင်ၵေႃႈ သမ်ႉပေႃးၶႂ်ႈႁၼ်ၼႃႈ၊ ယိၼ်းၸိုဝ်ႈၶႃႈ သမ်ႉပေႃးၶႂ်ႈလၢတ်ႈတေႃႇ ၼႆႉ ပေႃးၶႂ်ႈၺႃးၸိူင်ႉၼၼ်သမ်ႉ လူဝ်ႇၸႂ်ႉ 568 ၼႃႇ၊ 568 568 ၼႆႉ ဢလူဝ်း ၸွႆး ဢၵျူဝ်း ဢၵျူဝ်းဢၼ်တီႈဝႃႈ ႁၵ်ႉၵၼ်ၸွႆးၵၼ်ၼၼ်ႉၼေႃႈ၊ ပိယေႇႁိ သမ်ႇပယေႃးၵေႃး ဢၼ်ဝႃႈၼၼ်ႉၼႃႇ၊ ၸႂ်ၸပ်းၸႂ်ၸွႆး ၸႂ်ၸပ်းၸႂ်ပႅၼ်း ၵႂၢမ်းတႆးဝႃႈ ၸွႆးၼႃႇၼႃႇ၊ ၼွၼ်းၵေႃႈၸႂ်ထိုင် ၵႂႃႇၵေႃႈၸႂ်ထိုင် ၵိၼ်ၵေႃႈၸႂ်ထိုင် ၸွႆးၼႃႇၼႃႇ ၸႂ်ၸွႆးၼႃႇ ၸႂ်ၸပ်းၼႃႇ ၼႆႉၼႃႇ။ ၽႂ်လႂ်ၵိူတ်ႇဝၼ်းၵျႃႇတေး ၶႂ်ႈမီးၵူၼ်းၸွႆးၵေႃႈ လူဝ်ႇၸႂ်ႉ 568 ၼႃႇ။ ၵမ်းၼႆႉမႃးထိုင်ဝၼ်းသုၵ်းၶႃႈၼေႃႈ။ ဝၼ်းသုၵ်းၼႆႉ ဝၼ်းသုၵ်းတူဝ် 6၊ ဝၼ်းသုၵ်းၼႆႉတူဝ် 6၊ တူဝ် 6 ၼႆႉ ပွင်ႇဝႃႈ သွၵ်ႉၵျႃႇ။ သွၵ်ႉၵျႃႇၼႆႉၵေႃႈ ဝၼ်းသုၵ်းၼၼ်ႉၼႃႇ။ ဝၼ်းသုၵ်းၼႆႉ ပဵၼ်ဝၼ်းမဵတ်ႉတႃႇလီလိူဝ်ပိူၼ်ႈၼႃႇ၊ ပဵၼ်ဝၼ်းဢၵျူဝ်းလီလိူဝ်ပိူၼ်ႈ၊ ပဵၼ်ဝၼ်းဢၼ်တၢင်းႁၵ်ႉ မွၵ်ႇၵီႈ မီးဢၢႆႁွမ် ၵၢပ်ႇပိူဝ်ႈၵေႃႈမႃးတွမ် ၽိုင်ႈၵေႃႈမႃးတွမ်ၼႃႇ။ ဝၼ်းသုၵ်းၼႆႉ မဵတ်ႉတႃႇလီလိူဝ်ပိူၼ်ႈ။ ၵူၼ်းၵိူတ်ႇဝၼ်းသုၵ်းၵေႃႈ ႁၢင်ႈလီ မီးၽၢင်ႁၢင်ႈၶႅမ်ႉလႅပ်ႈလိူဝ်ပိူၼ်ႈ၊ မေႃဢုပ်ႇမေႃလၢတ်ႈ လႄႈၵေႃႈ မီးဢၵျူဝ်းပႃးၵိူတ်ႇမႃး၊ တၢင်းႁၵ်ႉလီ ဢၵျူဝ်းလီ။ ၸႂ်ၵေႃႈ ၵျိူၵ်ႈထွမ်ႇၵႂၢမ်း ဢၼ်ၵျိူၵ်ႈထွမ်ႇ ၵျိူၵ်ႈထွမ်ႇၵႂၢမ်း ၵျိူၵ်ႈႁွင်ႉၵႂၢမ်း ဢၼ်ပဵၼ်တၢင်းႁၵ်ႉ။ ၵူၼ်းၵိူတ်ႇဝၼ်းသုၵ်းၼႆႉ ပွင်ႇဝႃႈ ၵိူတ်ႇမႃးမီးတၢင်းၵျေႃႇၸႂ်သိူဝ်းၸႂ်တဵမ်ထူၼ်ႈ။ ၵူၼ်းၵိူတ်ႇဝၼ်းသုၵ်းသမ်ႉ ပဵၼ်တူဝ် 6၊ 6 ၼႆႉ ပွင်ႇဝႃႈ တူဝ်ငိုၼ်း လႄႈ တၢင်းႁၵ်ႉ။ ပေႃးႁဝ်းၶႂ်ႈႁႂ်ႈ ၸႂ်ႉမၢႆၽူင်းႁဝ်း ႁႂ်ႈလီလိူဝ်ပိူၼ်ႈတႄႉ 969 ၼႃႇ၊ ဢၼ်ၼႆႉလီလိူဝ်ပိူၼ်ႈၼႃႇ၊ 969။ 969 ၼႆႉ ပဵၼ်တႃႇၵူၼ်းဝၼ်းသုၵ်း တေလီလိူဝ်ပိူၼ်ႈ။ ၵမ်းၼႆႉသမ်ႉ တႆးၵေႃႉၵူၼ်းဝၼ်းသုၵ်းၼႆႉသမ်ႉ ပဵၼ်ၽႂ်ၼႆ၊ တႆးၵေႃႉၵူၼ်းၵိူတ်ႇဝၼ်းသုၵ်းသမ်ႉ ပဵၼ် 6359၊ 6359။ 6359၊ 6953၊ 645 654 6549 6549 6459 ၵူၼ်းဝၼ်းသုၵ်းၶဝ် ဝၼ်းသွၵ်ႉၵျႃႇၶဝ် ၶႅမ်ႉတွၼ်း ၼႃႇ ၶႅမ်ႉတွၼ်း။ ၵမ်းၼႆႉ ၵူၼ်းဝၼ်းသုၵ်းၼႆႉၵေႃႈ ပိူဝ်ႈဝႃႈ ၵျိူၵ်ႈၼုင်ႈၶူဝ်းႁၢင်ႈလီ ၵျိူၵ်ႈတႅင်ႇတူဝ်ႁၢင်ႈလီ ၵျိူၵ်ႈႁၢင်ႈၶိူင်ႈႁၢင်ႈၽၢင် ၵျိူၵ်ႈလေႃးၵီႇ တၢင်းၵျိူၵ်ႈလေႃးၵီႇ မီးတဵမ်ပၢၵ်ႇလႄႈ ႁႂ်ႈမီးၽုင်းတၼ်းၶူဝ်းၼမ်ၶိုၼ်ႈမႃးထႅင်ႈ လူဝ်ႇပဵၼ် 619 619 916 ဢၼ်ၼႆႉတေၸွႆႈႁႂ်ႈတဵမ်ထူၼ်ႈ ဢၼ်ပဵၼ်ပႃႇရမီႇဢမ်ႇၼၢတ်ႈ လႄႈ တၢင်းလူဝ်ႇ ၵူၼ်းဝၼ်းသုၵ်း တဵမ်ထူၼ်ႈလႆႈ။ ၵမ်းၼႆႉ မႃးထိုင်ၵူၼ်းဝၼ်းသဝ်။ ဝၼ်းသဝ်ၼႆႉ ပဵၼ်တူဝ်ၸဵတ်း။ တူဝ်ၸဵတ်းၼႆႉ ပွင်ႇဝႃႈ ပဵၼ်ၵူၼ်းၵႆႉ။ တူဝ်ၸဵတ်းၼႆႉ ပဵၼ်ၵူၼ်းတူင်ႉၼိုင် ပေႃးမိူၼ်ၼင်ႇ ၶုၼ်ႁေႃၶမ်းၼေႃႈ။ တူဝ်ၸဵတ်းၼႆႉ ပဵၼ်ၶုၼ်ႁေႃၶမ်း။ ပေႃးဝႃႈ ၶုၼ်ႁေႃၶမ်းၼႆႉ ႁဝ်းလၢတ်ႈၼႄပုင်ဝႃႈ ၶုၼ်ႁေႃၶမ်းၼႆႉ ပဵၼ်တူဝ်ၵဝ်ႈ။ ၶုၼ်ႁေႃၶမ်းၼႆႉ ပဵၼ်တူဝ်ၵဝ်ႈ။ ၵမ်းၼႆႉ ဢၼ်ပဵၼ်ၸၢင်ႉ ပဵၼ်မႃႉ ပဵၼ်လူတ်ႉ ပဵၼ်ၵႃးၼႆႉ သမ်ႉပဵၼ်တူဝ်ပႅတ်ႇ။ ဢၼ်ပဵၼ်ၵူၼ်းသိုၵ်း ဢၼ်လႅၼ်ႈၸွမ်း တၢင်းၼႃႈတၢင်းလင် ပႂ်ႉယၢမ်းပၼ် သမ်ႉပဵၼ်တူဝ်ၸဵတ်း။ သမ်ႉပဵၼ်တူဝ်ၸဵတ်း။ ပေႃးၸိူင်ႉၼၼ် တူဝ်ၸဵတ်းၼႆႉ ပွင်ႇဝႃႈ ပဵၼ်ၵူၼ်းသိုၵ်း ၶုၼ်ႁေႃၶမ်း ၼႃႇ။ ပေႃးႁဝ်းမႃးတူၺ်းပႃး ၶုၼ်ႁေႃၶမ်းၼႆႉ ပဵၼ်တူဝ်ၵဝ်ႈ ၼႃႇ။ ၶုၼ်ႁေႃၶမ်းၼႆႉ ပဵၼ်တူဝ်ၵဝ်ႈ။ လေႃႉမၼ်း မႃႉမၼ်း ၸၢင်ႉမၼ်း ၵႃးမၼ်း လူတ်ႉမၼ်း သမ်ႉပဵၼ်တူဝ်ပႅတ်ႇ။ ၵူၼ်းသိုၵ်း ဢၼ်ပႂ်ႉယၢမ်း သမ်ႉပဵၼ်တူဝ်ၸဵတ်း။ ပႂ်ႉဢသၢၵ်ႈ သမ်ႉပဵၼ်တူဝ်ၸဵတ်း။ တူဝ်ၸဵတ်းၼႆႉ ပွင်ႇဝႃႈ တူင်ႉၼိုင် ဢမ်ႇယူႇဢမ်ႇသဝ်း။ ပိူၼ်ႈဝႃႈ ၸဵတ်း ပွင်ႇဝႃႈ ၵႆႉၼႆႉ၊ ၸဵတ်းၼႆႉ ပွင်ႇဝႃႈ ၵႆႉ။ ဝူၼ်ႉတႃႇတေႁဵတ်းၵၢၼ်ငၢၼ်းၼႆႉ ဝူၼ်ႉတႃႇတေယူႇသဝ်းၼႆႉ ဝူၼ်ႉတႃႇတေႁဵတ်းသၢင်ႈၼႆႉ ဝူၼ်ႉတႃႇတေႁႃၵိၼ်ႁႃယမ်ႉၼႆႉ ႁႃငိုၼ်းၼႆႉ ပဵၼ်တူဝ်ၸဵတ်း။ ၵွပ်ႈပိူဝ်ႈ ၵေႃႉလႂ်မီးတူဝ်ၸဵတ်းၼႆႉ ပွင်ႇဝႃႈ ၵူၼ်းၵေႃႉၼႆႉၼႆႉ မၼ်းတိုၼ်းၵႆႉဝႆႉၵမ်းလဵဝ်ဢႃႈ၊ မၼ်းၶၢၼ်ႉလႃးလႃး။ ၸဵတ်းၼႆႉ ပွင်ႇဝႃႈ ၵႆႉ။ ၵမ်းၼႆႉ တူဝ်ၸဵတ်းၼႆႉသမ်ႉ ႁဝ်းတေမႃးတူၺ်းဝႃႈ ၸဵတ်းၼႆႉသမ်ႉ တေၵႂႃႇပွင်ၽႂ်ၼႆႉ၊ ၸဵတ်းၼႆႉ လူဝ်ႇၵႂႃႇပွင်ပႅတ်ႇၼႃႇ။ ၸိူင်ႉႁိုဝ်ၵေႃႈ တိုၼ်းပဵၼ် 78 87 878 တႄႉတႄႉ။ ၵူၼ်းဝၼ်းသဝ်ၼႆႉ ပေႃးၶႂ်ႈၶႅမ်ႉ ပေႃးၶႂ်ႈမၢၵ်ႈမီး ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၶႂ်ႈမီးငိုၼ်းၼမ်လိူဝ်ပိူၼ်ႈၵေႃႈ တေလႆႈပဵၼ် 878 ၼႃႇ၊ 878။ ဢၼ်ၼႆႉ ယႃႇဢမ်ႇလွတ်ႈလႆႈၶႃႈ၊ ဝႄႈဢမ်ႇလွတ်ႈလႆႈ။ ပေႃးဝႃႈ ၸဵတ်း ပွင်ႇဝႃႈ ၵႆႉ၊ ပႅတ်ႇ ပွင်ႇဝႃႈ တဵမ်ထူၼ်ႈ ၵူႈပၢႆးပၢႆးၼႃႇ။ ပႅတ်ႇၼႆႉ ဢထိပ်ႉပႄႇ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း မၢၵ်ႈမီးငိုၼ်းၶမ်းၼႃႇ။ ပေႃးပဵၼ်ၵူၼ်းၵႆႉ ၸဵတ်းၼႆႉ ပွင်ႇဝႃႈ ၵႆႉယဝ်ႉၼႆႉ၊ ပႅတ်ႇၼႆႉ သမ်ႉပဵၼ် မၢၵ်ႈမီးငိုၼ်းၶမ်း ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ ပေႃးၸိူင်ႉၼၼ် ၽႂ်ၵိူတ်ႇဝၼ်းသဝ်ၼႆၵေႃႈ လူဝ်ႇလႆႈၸႂ်ႉ 878 တႃႇတေမၢၵ်ႈမီးလိူဝ်ပိူၼ်ႈ ၶျၢမ်းသႃႇလိူဝ်ပိူၼ်ႈ တဵမ်ထူၼ်ႈလိူဝ်ပိူၼ်ႈ ၵေႃႈယႃႇပေလိုမ်းၵၼ်။ ၵမ်းၼႆႉ တူဝ်ၸဵတ်းၼႆႉသမ်ႉ တႆးၵေႃႉသမ်ႉ ပဵၼ်ၽႂ်ထႅင်ႈၼႃႇ၊ တႆးၵေႃႉမၼ်း 7887 ယဝ်ႉၵေႃႈ 789 ၼႃႇ၊ 789 ၶဝ်ၼႆႉပဵၼ် ယူႇၸွမ်းၵၼ်ၶႃႈ၊ ၽၢတ်ႇၵၼ်ဢမ်ႇလႆႈ။ ပေႃးမီးသိုၵ်းၵေႃႈမီးမႃႉ၊ ပေႃးမီးမႃႉၵေႃႈမီးၶုၼ်ႁေႃၶမ်းၼႃႇ။ ၶုၼ်ႁေႃၶမ်းၼႆႉပဵၼ်တူဝ်ၵဝ်ႈၼေႃႈ၊ မႃႉၼႆႉပဵၼ်တူဝ်ပႅတ်ႇ၊ ၸဵတ်းၼႆႉပဵၼ်တူဝ်သိုၵ်းၼႃႇ။ 789 8789 မႃးထိုင်ဝၼ်းသဝ် ၵူၼ်းဝၼ်းသဝ်ၼႆႉ တႆးၵေႃႉၶဝ် မီး 7887၊ 878၊ 7447၊ 474၊ 7997၊ 979 လႆႈၵႃႈၼႆႉ။ ၵေႃႈလႆႈမႃးထိုင်ဝၼ်းလႃးႁူ။ လႃးႁူ ၵႂၢမ်းတႆးဝႃႈ လႃးႁူ၊ ၵႂၢမ်းမၢၼ်ႈဝႃႈ ယႃႇႁူႉၼႃႇ။ ၵႂၢမ်းမၢၼ်ႈဝႃႈ ယႃႇႁူႉ၊ ၵႂၢမ်းတႆးဝႃႈ လႃးႁူ။ လႃးႁူၼႆႉ သမ်ႉပဵၼ်တူဝ်ပႅတ်ႇၼႃႇ။ လႃးႁူၼႆႉ ပဵၼ်တူဝ်ပႅတ်ႇ။ ၵူၼ်းၵိူတ်ႇပုတ်ႉထႁူး ဝၢႆးဝၼ်းၼႃႇ၊ ၵူၼ်းၵိူတ်ႇဝၼ်းပုတ်ႉ ဝၢႆးဝၼ်း။ ပေႃးၽႂ်ၵိူတ်ႇဝၼ်းပုတ်ႉ ဝၢႆးဝၼ်းၵေႃႈ ပိူၼ်ႈဝႃႈ ၵိူတ်ႇဝၼ်းလႃးႁူ။ လႃးႁူ လႃးႁူၵေႃႈ ပွင်ႇဝႃႈ ယႃႇႁူႉ၊ ယႃႇႁူႉၼႆႉ ၵႂၢမ်းမၢၼ်ႈၼႃႇ၊ လႃးႁူၼႆႉ ၵႂၢမ်းတႆးၼႃႇ။ ၵူၼ်းၵိူတ်ႇဝၼ်းလႃးႁူၼႆႉသမ်ႉ ပဵၼ်တူဝ်ပႅတ်ႇၼႃႇ။ ပႅတ်ႇၼႆႉသမ်ႉ တႆးၵေႃႉပဵၼ်ၽႂ်ၼႆၼေႃႈ။ ပႅတ်ႇၼႆႉ တႆးၵေႃႉမၼ်းမီးယူႇ 87၊ 78၊ ယဝ်ႉၵေႃႈ 782၊ 287 လႄႈ 8998၊ 989၊ 989။ ဢၼ်ၼႆႉ လီလိူဝ်ပိူၼ်ႈ၊ 989 ၼႆႉၼႃႇ၊ 989 ဢၼ်ၼႆႉ လီလိူဝ်ပိူၼ်ႈ။ 989 ၼႆႉ ငိုၼ်းမႃးၼမ်လိူဝ်ပိူၼ်ႈ၊ ငိုၼ်းမႃးႁႅင်းလိူဝ်ပိူၼ်ႈၼႃႇ။ ၼႂ်းဢၼ်ငိုၼ်းမႃးႁႅင်းလိူဝ်ပိူၼ်ႈၼႆႉ မီး 989 ၼႆႉ ငိုၼ်းမႃးႁႅင်းလိူဝ်ပိူၼ်ႈ မႃးၼမ်လိူဝ်ပိူၼ်ႈ။ ငိုၼ်းၵူႈမဵဝ်းၶႃႈ၊ ငိုၼ်းထႆး ငိုၼ်းမၢၼ်ႈ ငိုၼ်းၶႄႇ ငိုၼ်းတေႃႇလႃႇ 989 ၼႆႉ မႃးၼမ်လိူဝ်ပိူၼ်ႈ။ မႃးၼႂ်းငိုၼ်းၼႆႉ မႃးၼမ်လိူဝ်ပိူၼ်ႈ မႃးႁႅင်းလိူဝ်ပိူၼ်ႈ။ ၵမ်းၼႆႉ ထီႉၼိုင်ႈၼႆႉ မၼ်းပဵၼ် 989 ၼႆႉ ၵမ်းလဵဝ် ငိုၼ်းၼမ်။ ပေႃးထၢမ်ဝႃႈ ငိုၼ်းၼႆႉမႃး ဢၼ်ၼမ်ၼမ်ၼႆႉ မီးလၢႆၸုမ်းၼႆႉ တေမီးယူႇ 989 ၼႆႉ ငိုၼ်းၼမ်လိူဝ်ပိူၼ်ႈ။ ယဝ်ႉၵေႃႈ 969 ၼႆႉၵေႃႈ ငိုၼ်းမႃးတႃႇသေႇ။ ယဝ်ႉၵေႃႈ 878 ဢၼ်ၼႆႉၵေႃႈ ငိုၼ်းမႃးၼမ် မႃးၼမ်။ မိူဝ်ႈၼႆႉ ပေႃးတေလၢတ်ႈတိၵ်းတိၵ်းၵေႃႈ တေယၢဝ်းတိၵ်းတိၵ်းၵေႃႈ ဢဝ်ဝႆႉၵႃႈၼႆႉၵွၼ်ႇၼႃႇ။ တၢင်ႇဝၼ်းၵေႃႈ လၢတ်ႈတေႃႇထႅင်ႈၼႃႇ။ ဝၼ်းၼႆႉ လၢတ်ႈၼႄလွင်ႈ ၵူၼ်းႁဝ်းၶႃႈၼႆႉ ၵူႈၵေႃႉၼႆႉ ၶႂ်ႈမီးငိုၼ်းမီးၶမ်း ၶႂ်ႈယူႇလီၵိၼ်ဝၢၼ် ၶႂ်ႈၵႃႉမျၢတ်ႈၶၢႆမၢၼ် ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈမၢၵ်ႈၶႂ်ႈမီး ၶႂ်ႈၶျၢမ်းသႃႇၵူႈၵေႃႉ။ ၵွပ်ႈပိူဝ်ႈၼၼ် ၶႃႈၵေႃႈဢဝ် ၵူၼ်းဝၼ်းတိတ်ႉ တေႃႇထိုင်ဝၼ်းလႃးႁူ မႃးပၼ်သူၸဝ်ႈ ထွမ်ႇၵၼ်တူၺ်း ယဝ်ႉၵေႃႈ ႁဵတ်းၸၢမ်းတူၺ်း။ ပေႃးၵေႃႉလႂ်ႁဵတ်းလႆႈၵေႃႈ ထႅင်ႈ 6 လိူၼ်ၼႃႇ ၶိုၼ်းထူဝ်းမႃးႁႃႁဝ်း မႃးႁႃသြႃႇ။ ထႅင်ႈ 6 လိူၼ်ၼႆႉ ၶိုၼ်းသူင်ႇၶေႃႈၵႂၢမ်းမႃးဝႃႈ ၸႂ်ႈတႄႉ ပေႃႈသြႃႇ တင်ႈတႄႇပေႃႈသြႃႇလၢတ်ႈ ၶႃႈႁဵတ်းၸွမ်းၼႆႉ ၶႃႈလႆႈၶမ်း 4 ဝၢတ်ႇဢဝ် 5 ဝၢတ်ႇဢဝ် 6 ဝၢတ်ႇဢဝ် ႁဵတ်းၼႆၵႃႈ ပေႃးဝႃႈလီၶိုၼ်ႈၼေႃႈ။ ၵူၺ်းၵႃႈ ၸႂ်ႉမၢႆၽူင်းၼႆႉ လူဝ်ႇၸႂ်ႉႁိုင်ႁိုင်ၼႃႇ ၼိုင်ႈႁိုင်ၼိုင်ႈလီ ၸႂ်ႉ 3 လိူၼ် ၸႂ်ႉ 6 လိူၼ် ၸႂ်ႉ 3 ပီ ၸႂ်ႉ 6 ပီ ယိုင်ႈႁိုင်ယိုင်ႈလီ မၼ်းတေပၼ်ဢၵျူဝ်းႁဝ်းၼႃႇ။ ႁဝ်း ပေႃးႁၵ်ႉ ၽႃႉ သိုဝ်ႉတွင်ႇဢႃႈ သိုဝ်ႉတွင်ႇတၢင်းပုၼ်ႉ ၵႂႃႇထႅင်ႈ သၢမ်ႁွင်ႈသီႇႁွင်ႈလူး။ ပေႃးႁဝ်းပဵၼ်ၵူၼ်းတိုၼ်ႇၼႆၵေႃႈ ႁဝ်းတေလႆႈၶျၢမ်းသႃႇၼႃႇ။ ပေႃးႁဝ်းဢမ်ႇတိုၼ်ႇ ပိူၼ်ႈလၢတ်ႈၵေႃႈ ႁဝ်းဢမ်ႇထွမ်ႇ ဢမ်ႇႁဵတ်းၸွမ်း ပေႃးၼႆၵေႃႈ မိူၼ်တင်းၼင်ႇ ဝွၵ်းၵၢၵ်ႇၼႃႇ၊ ဝွၵ်းၵၢၵ်ႇဢၼ်ယူႇၼႂ်းမေႃႈၽၵ်းၼၼ်ႉ ပဵၼ်ဝွၵ်းၵၢၵ်ႇ လႆႈၼွၵ်ႈၽၵ်းၵူႈဝၼ်းၵူႈဝၼ်း ၵူၺ်းၵႃႈ ဢမ်ႇႁူႉဢရသႃႇ ဢမ်ႇႁူႉဢရသႃႇၽၵ်း။ ၵူၼ်းဢၼ်ယူႇၼႂ်းမိူင်းၵူၼ်းၼႆႉၵေႃႈ ပေႃးဢမ်ႇထွမ်ႇပိူၼ်ႈလၢတ်ႈ ဢမ်ႇထွမ်ႇၽူႈမီးတၢင်းႁူႉၶဝ်လၢတ်ႈ ပေႃးဢမ်ႇထွမ်ႇ ပေႃးယူႇၸရိူဝ်ႈမၵ်ႉၵိူဝ်ႈ ယူႇၸရိူဝ်ႈၸရႃႇ ယူႇလူမ် ယူႇလူမ်လမ် ယူႇမဝ်မၢင် သုမ်းၶၢဝ်းယၢမ်း ပေႃးၼႆၸိုင် မိူၼ်ၼင်ႇမွၵ်ႈၵၢပ်ႇ မိူၼ်ၼင်ႇဝွၵ်ႈၵၢပ်ႇ ဢၼ်ယူႇၼႂ်းမေႃႈၽၵ်းၼၼ်ႉၼႃႇ လႆႈၼွၵ်ႈၽၵ်းၵူႈဝၼ်း ၵူၺ်းၼႃႇ ဢမ်ႇႁူႉဢရသႃႇသင်။ ၵူၼ်းဢၼ်ယူႇၼႂ်းမိူင်းၵူၼ်းၼႆႉ ပေႃးဢမ်ႇလဵပ်ႈႁဵၼ်းတၢင်းႁူႉ ပေႃးဢမ်ႇႁႃတၢင်းႁူႉ ပေႃးပိူၼ်ႈလၢတ်ႈဢမ်ႇထွမ်ႇ ဢမ်ႇႁဵတ်းၸွမ်း ပေႃးၼႆၵေႃႈ ယူႇၼႂ်းမိူင်းၵူၼ်းၵေႃႈ ပဵၼ်တူဝ်တူင်ႉယုၵ်းယုၵ်း ၵိၼ်ၶဝ်ႈသုၵ်းႁေ ထဝ်ႈႁေ ၶိုၼ်းၵႄႇၵႂႃႇ ဢမ်ႇႁူႉဝႃႈ ၶျၢမ်းသႃႇ ႁိုဝ် တုၵ်ႉၶ ၽဝတႃႇတေၶိုၼ်ႈယႂ်ႇ ဢၼ်ဝႃႈၼၼ်ႉ မၼ်းတိုၼ်းပဵၼ်လႆႈ။ ႁဝ်းၵႂႃႇၺႃးသထေးၵေႃႉၼိုင်ႈ သထေးၼႆႉ ၶႂ်ႈပၼ်ႁဝ်းပဵၼ်သထေး ၶႂ်ႈပၼ်ႁဝ်းပဵၼ်ၵူၼ်းမီး ၵူၺ်းၵႃႈ ႁဝ်းသမ်ႉငိူဝ်ႈၼႃႇ ႁဝ်းၼႆႉပဵၼ်ၵူၼ်းငိူဝ်ႈ ၶႃႈၼႆႉပဵၼ်ၵူၼ်းငိူဝ်ႈၼႃႇ ၵူၼ်းဢမ်ႇလၵ်းဢမ်ႇလႅမ်။ ၵမ်းၼႆႉ သထေးၼႆႉ ဝႃႈၶႃႈဝႃႈႁိုဝ်ၼႆ ဢလူဝ်း ပေႃးငိူဝ်ႈပဵၼ်ၼႆတႄႉ ၸွႆႈဢမ်ႇလႆႈလူး။ ပေႃးပဵၼ်ၵူၼ်းငိူဝ်ႈၸိူင်ႉၼႆတႄႉ ၸွႆႈဢမ်ႇလႆႈလူး ၼႆႉ ဢမ်ႇပဵၼ်သထေးလႆႈလူး ပေႃးငိူဝ်ႈႁဵတ်းၼႆ ၼႆႉ ၶႃႈတူဝ်ၶႃႈၼႆႉ တႅၵ်ႈၼႄဝႃႈ ၵူၼ်းႁဝ်းၼႆႉ ပေႃးငိူဝ်ႈၼႆ ၽီမႃႉၵေႃႈဢမ်ႇလႆႈ ၵူၼ်းမႃႉၵေႃႈဢမ်ႇလႆႈ ၽီသွၼ်ၵေႃႈဢမ်ႇလႆႈ ၵူၼ်းသွၼ်ၵေႃႈဢမ်ႇလႆႈၼႃႇ။ ပေႃးပိူၼ်ႈလၢတ်ႈဢႃႈ မၼ်းဢမ်ႇႁဵတ်းၸွမ်း မၢင်ၵေႃႉၵေႃႈဢမ်ႇထွမ်ႇ ၸိူင်ႉၼႆ ထွမ်ႇၵေႃႈထွမ်ႇလၢႆလၢႆ ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းဝႃႈ ၶႂ်ႈႁႂ်ႈသူၸဝ်ႈ ၽူႈထွမ်ႇငိၼ်းတင်းလၢႆ ပဵၼ်ၵူၼ်းတိုၼ်ႇ တိုၼ်ႇႁူႉ တိုၼ်ႇယဝ်ႉၵေႃႈ ႁဵၼ်းႁူႉ ၵူႈပၢႆးပၢႆး ယႃႇပေယူႇလၢႆ လူဝ်ႇလႆႈၶတ်းၸႂ်ႁဵၼ်းႁႃတၢင်းႁူႉပိင်ႇၺႃႇ ႁႂ်ႈတူဝ်ၵဝ်ႇၼႆႉ ပဵၼ်ၵူၼ်းမီးတၢင်းႁူႉ ၼႃႇ။ ပိူၼ်ႈဝႃႈ ပိင်ႇၺႃႇပေႉႁႅင်းၵိုၼ်း ႁႂ်ႈလႆႈမီးတၢင်းလၵ်းလႅမ် တူဝ်တွၼ်း ႁႂ်ႈမီးတၢင်းႁူႉတူဝ်တွၼ်း လၵ်းယဝ်ႉလၵ်းလႆႈထႅင်ႈ ႁူႉယဝ်ႉႁူႉလႆႈထႅင်ႈ မေႃယဝ်ႉမေႃလႆႈထႅင်ႈ လႅတ်းယဝ်ႉလႅတ်းလႆႈထႅင်ႈ မၢၵ်ႈမီးယဝ်ႉမၢၵ်ႈမီးလႆႈထႅင်ႈ ဢၼ်ဝႃႈၼၼ်ႉၼႃႇ။ သူပဵၼ်လုၵ်ႈပဵၼ်လၢင်း ပဵၼ်လုၵ်ႈပဵၼ်လၢၼ် လူဝ်ႇႁူႉၵႃႇလတေႇသၼႃႇ လူဝ်ႇႁူႉၵႃႇလတေႇသ။ ၵႃႇလ ဢၼ်ဝႃႈၼၼ်ႉ ၶၢဝ်းယၢမ်း ၶၢဝ်းယၢမ်း ၶၢဝ်းယၢမ်းလႂ် လူဝ်ႇႁဵတ်းသင် လူဝ်ႇႁဵတ်းၸိူင်ႉႁိုဝ်။ တေႇသ ဢၼ်ဝႃႈၼၼ်ႉ ၵႃႇလတေႇသၼႆႉ တီႈမၼ်းၼႃႇ ဢၼ်ၼႆႉ ႁဝ်းလူဝ်ႇလိူၵ်ႈတီႈမၼ်းၼႃႇ လူဝ်ႇလိူၵ်ႈတီႈ တီႈလႂ်လူဝ်ႇလၢတ်ႈၸိူင်ႉႁိုဝ် တီႈလႂ်လူဝ်ႇထၢမ်ၸိူင်ႉႁိုဝ် ႁဝ်းလူဝ်ႇလိူၵ်ႈႁႂ်ႈမႅၼ်ႈ။ ၸင်ႇဝႃႈ ၵူၼ်းႁဝ်းၼႆႉ လူဝ်ႇမီးပိင်ႇၺႃႇ ႁႂ်ႈႁူႉၵႃႇလတေႇသ။ ပေႃးႁဝ်းဢမ်ႇႁူႉၼႆ မၼ်းၸၢင်ႈပဵၼ်ၽေးၶဵၼ်တေႃႇႁဝ်း လူၺ်ႈ တၢင်းႁဵတ်းႁဝ်းၵေႃႈလီ တၢင်းလၢတ်ႈႁဝ်းၵေႃႈလီ မၢင်မဵဝ်းၼႃႇ ၸၢင်ႈပဵၼ်ၽေးတေႃႇႁဝ်းၶိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေႁဵတ်းသင်ၵေႃႈ ႁႂ်ႈဝူၼ်ႉတူၺ်း ၸွင်ႇမၼ်းမႅၼ်ႈတီႈ ၸွင်ႇမၼ်းၸႂ်ႈၶၢဝ်းယၢမ်း ႁႂ်ႈဢဝ် ၸင်ႇၵွႆႈႁဵတ်း ၸင်ႇၵွႆႈလၢတ်ႈ။ တေလၢတ်ႈၸိူင်ႉႁိုဝ် တေႁဵတ်းၸိူင်ႉႁိုဝ်ၵေႃႈ ဝူၼ်ႉလီလီၵွၼ်ႇ။ ၶႂ်ႈႁႂ်ႈမီးသတိၼႃႇ သတိပိင်ႇၺႃႇ မေႃထတ်းသၢင် ၵူႈပၢႆးပၢႆး တေႁဵတ်းသင်ၵေႃႈယဝ်ႉ လူဝ်ႇမေႃႁၵ်ႉတူဝ်ၵဝ်ႇ လူဝ်ႇမေႃလုမ်းလႃးတူဝ်ၵဝ်ႇ လူဝ်ႇႁူႉၸၵ်းတူဝ်ၵဝ်ႇ လူဝ်ႇလႆႈပဵၼ်ၵၢၼ်ပုၼ်ႈတႃႇတူဝ်ၵဝ်ႇလီ ပူၵ်းပွင်ၼမ်ႉၵတ်ႉတူဝ်ၵဝ်ႇ ပူၵ်းပွင်တၢင်းႁူႉတူဝ်ၵဝ်ႇ ပူၵ်းပွင်မၢၵ်ႈမီးတူဝ်ၵဝ်ႇ ပူၵ်းပွင်ႁႂ်ႈပၢႆးယူႇလီတူဝ်ၸဝ်ႈၵဝ်ႇၶႅမ်ႉ ၸိူင်ႉၼႆ။ ဢၼ်ဝႃႈ ႁူႉၸၵ်းတူဝ်ၵဝ်ႇၼႆႉ ၼမ်ၼႃႇ ပေႃးတေလၢတ်ႈၼႆႉ ၼမ်ၼႃႇ။ ႁႂ်ႈလႆႈမီးသတိၼၼ်ႉၶႃႈ။ ႁဵတ်းသင်ၵေႃႈ ႁႂ်ႈမီးသတိ၊ လၢတ်ႈသင်ၵေႃႈ ႁႂ်ႈမီးသတိ၊ ယဝ်ႉၵေႃႈ ႁႂ်ႈႁူႉတီႈပွင်ႇမၼ်း ၸႅင်ႈၸႅင်ႈလႅင်းလႅင်း ၸင်ႇၵွႆႈႁဵတ်း ၸင်ႇၵွႆႈလၢတ်ႈ တေၶႅမ်ႉၼေႃႈ။ မၢင်ပွၵ်ႈႁဝ်းၵေႃႈၶႂ်ႈလၢတ်ႈ ၵူၺ်းၵႃႈမၼ်းဢမ်ႇၸၢင်ႈလၢတ်ႈ၊ မၢင်ပွၵ်ႈႁဝ်းၵေႃႈၶႂ်ႈႁဵတ်း မၼ်းၵေႃႈဢမ်ႇၸၢင်ႈႁဵတ်း၊ မၼ်းဢမ်ႇၽႂ်တိုင်ၶိင်ႇႁဵတ်း ၵေႃႈဢမ်ႇၸၢင်ႈႁဵတ်း။ ဢၼ်လႂ်လူဝ်ႇႁဵတ်းဢွၼ်တၢင်း ဢၼ်လႂ်လူဝ်ႇႁဵတ်းပႃႈလိုၼ်း ဢၼ်လႂ်လူဝ်ႇႁဵတ်းတူဝ်လဵဝ်ၼႆ ႁဝ်းလူဝ်ႇၸႅၵ်ႇၽႄလႆႈ။ ဢၼ်လႂ်လူဝ်ႇလၢတ်ႈမိူဝ်းၼႃႈ ဢၼ်လႂ်လူဝ်ႇလၢတ်ႈမိူဝ်ႈလဵဝ် ဢၼ်လႂ်ၸင်ႇၵွႆႈလၢတ်ႈတေလီ ဢၼ်ဝႃႈၼၼ်ႉၵေႃႈ ႁဝ်းလူဝ်ႇမေႃၸႅၵ်ႇၽႄၼႃႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။